ၼႃႈလိၼ်ဢၼ်ၼႆႉ ထႆးၼႆႉ မၼ်းၶိုင်လၢႆးၼႆႉၶႃႈၼႃႇ၊ ၶၢင်ၶိုင်လၢႆးမိပ်ႇဝႃႉၼႆႉ ၸႂ်ႈလႆႈ။ ပေႃးၵႂႃႇၽတ်းဢဝ်ႁႅင်းသိုၵ်းၵႂႃႇတိုၵ်း ၵမ်းၼႆႉ ပေႃးဢမ်ႇဢုပ်ႇမၢၼ်ႈလႆႈ ဢုပ်ႇၶႄႇလႆႈသေတႃႉၵေႃႈ ပေႃးဢမ်ႇဢုပ်ႇမၢၼ်ႈလႆႈၼႆ ဢမ်ႇလႆႈ ယွၼ်ႉဝႃႈ ဢၼ်မီးဢႃႇၼႃႇၼိူဝ်လူင်ပွင်ၸိုင်ႈဝႃႈၼၼ်ႉ မၼ်းပဵၼ်သိုၵ်းမၢၼ်ႈၼႃႇ။ ၸင်ႇလႆႈဝႃႈ မိူင်းထႆးၼႆႉ ၶဝ်ႈႁႃသိုၵ်းမၢၼ်ႈ၊ ပေႃးၶဝ်ႈသိုၵ်းမၢၼ်ႈလႆႈယဝ်ႉၼႆ ပေႃးဝႃႈမိူဝ်ႈၼၼ်ႉၼႆႉ သင်ဝႃႈထႆးၼႆႉ ၵႂႃႇတိုၵ်းဝႃႉၼေႃႈ ၵမ်းၼႆႉ ဝႃႉၵေႃႈ တေလၢတ်ႈဝႃႈ ႁဝ်းႁၵ်ႉသႃၼႃႈလိၼ်မိူင်းမၢၼ်ႈ မိူင်းႁူမ်ႈတုမ် လူင်ပွင်ၸိုင်ႈၶဝ်ႈမႃးလႄႈ ထႆးသမ်ႉၵူဝ်လူင်ပွင်ၸိုင်ႈၼႆႉၶဝ်ႈမႃး၊ ပေႃးလူင်ပွင်ၸိုင်ႈၶဝ်ႈမႃး လူင်ပွင်ၸိုင်ႈသိုၵ်းမၢၼ်ႈၶဝ်ႈမႃးၼႆ မၼ်းတေပဵၼ်လူင်ပွင်ၸိုင်ႈထႆး လူင်ပွင်ၸိုင်ႈသိုၵ်းမၢၼ်ႈမၢင်ၵၼ်ၼေႃႈ၊ ၼႃႇ သိုၵ်းထႆးလႄႈသိုၵ်းမၢၼ်ႈမၢင်ၵၼ်၊ ဝႃႉၸိမ်ၸွမ်းထႅင်ႈ မၼ်းတေႁဵတ်းႁႂ်ႈဝႃႉလႄႈမၢၼ်ႈၼႆႉ ၵွတ်ႇၶေႃးၵၼ်ၼႅၼ်ႈလိူဝ်ၵဝ်ႇ။ ၸင်ႇဝႃႈ ထႆးသမ်ႉၵူဝ်တူဝ်ၼႆႉၶႃႈၼႃႇ၊ ၸင်ႇဝႃႈ မၢၼ်ႈၵေႃႈႁဝ်းလူဝ်ႇ ပေႃးဢုပ်ႇလႆႈမၢၼ်ႈလႆႈ မၢၼ်ႈလႆႈၽွၼ်းလီတီႈထႆးဢႃႈ မၢၼ်ႈၵေႃႈတေပွႆႇ၊ ပေႃးဝႃႈသင်ဝႃႈ ဝၼ်းၼိုင်ႈမႃး ႁဝ်းမီးပၼ်ႁႃတင်းဝႃႉၵေႃႈ သိုၵ်းမၢၼ်ႈတေဢမ်ႇမႃးယုင်ႈတီႈၼႆႈ။ ၼႆႉ မၼ်းၵေႃႈလွၵ်ႉဝႆႉၸိူင်ႉၼႆၶႃႈ ၼႂ်းထႆးၼႆႉၶႃႈၼႃႇ။ ပေႃးဝႃႈၵႂႃႇမႃးဝႃႉၵမ်းသိုဝ်ႈၼႆႉ ၼႄႈၼွၼ်းၼေႃႈ၊ ဝႃႉၼႆႉ မၼ်းဢမ်ႇၸႂ်ႈမိူၼ်တႆးၼေႃႈ။ ပေႃးဝႃႈတႆးႁဝ်းၼႆႉ မၼ်းၸိူင်ႉႁိုဝ်ၼႆ မၼ်းတႃႇယူႇလွတ်ႈၶဝ်ႈတႆးႁဝ်းၼႆႉ ပိူၼ်ႈဝႃႈ တီႈၼႃႈလိၼ်ၼႆႉ သူထွႆလႃႈ တႃႇတေႁႂ်ႈၼႃႈလိၼ်ၼႆႉၵတ်းယဵၼ် သူထွႆၵႂႃႇ ႁႂ်ႈႁဝ်းတေဢဝ်ႁူမ်ႇလူမ်ႈတီႈၼႆႈ ဝႃႈ။ ဝၢႆးလိုၼ်းမႃးၵေႃႈ ထႆးၵေႃႈယိုတ်းဢဝ်ၵမ်းဢိတ်းၵမ်းမွတ်ႇဢႃႈ၊ ပိူၼ်ႈၵေႃႈယိုတ်းတီႈဝႃႉဢမ်ႇလႆႈ ဝႃႉဝႃႈႁိုဝ် ဝႃႉဝႃႈ ၽႅၼ်ႇလိၼ်ဢၼ်ၼႆႉ ဝႃႈသင်ဝႃႈ ၽႅၼ်ႇလိၼ်ဢၼ်ၼႆႉ မၼ်းပဵၼ်ၽႅၼ်ႇလိၼ်မိူင်းႁူမ်ႈတုမ် ဢၼ်ႁဝ်းႁၵ်ႉသႃယူႇၼႆႉၵေႃႈ ႁၵ်ႉသႃၽႅၼ်ႇလိၼ်မိူင်းႁူမ်ႈတုမ်။ ၶွင်ဝႃႉၼႆႉ မၼ်းလၢတ်ႈဝႃႈ မၼ်းပဵၼ်ဝႃႉမိူင်းၵူၼ်းၶွႆႈပေႃးလူး၊ မၼ်းလၢတ်ႈဝႃႈ ႁဝ်းၼႆႉပဵၼ်မိူင်းႁူမ်ႈတုမ်။ ဝႃႉၼႆႉ လၢတ်ႈၵႂၢမ်းမၼ်းၼႆႉ တေယွမ်းၼႃႇ။ ပေႃးဝႃႈၼၼ်ၼႆ မၢၼ်ႈၵေႃႈဝႃႈ ပေႃးဝႃႉယူႇၼႆ ယင်းၽႅၼ်ႇလိၼ်ႁဝ်း ယင်းဢမ်ႇႁၢႆဢႃႈ။ ၼႆႉၼႆၵေႃႈ လႆႈပွႆႇၵႂႃႇမၢၼ်ႈၵေႃႈၼေႃႈ။ တေမႃးမိပ်ႇဝႃႉဢမ်ႇလႆႈၶႃႈလူး။ ပေႃးဝႃႈမၢၼ်ႈမႃးမိပ်ႇဝႃႉပုပ်ႉ ပေႃးမၢၼ်ႈမႃးမိပ်ႇဝႃႉ ဝႃႉတေႁူမ်ႈဢဝ်လႆႈ ၸဝ်ႈၶိူဝ်းၶိုၼ်းလုၵ်ႉၶိုၼ်ႈႁႂ်ႈမၢၼ်ႈၼႃႇ။ မိူဝ်ႈလဵဝ်ၼႆႉ ဢၼ်လဵၼ်ႈၵဵမ်းၵၢၼ်မိူင်း ဢၢႆႈတၼ်းမၢၼ်ႈဝႆႉယူႇၼႆႉ မၼ်းမီးဝႃႉ မၼ်းမီးယၶႅင်ႇ သွင်ၸုမ်းၼႆႉၵူၺ်း ၼႂ်းသိုၵ်းလုၵ်ႉၽိုၼ်ႉၼႆႉ။ ယၢင်းၵေႃႈ ဢမ်ႇတၼ်းၵဵမ်းမၢၼ်ႈၼႃႇ၊ ယၢင်းၵေႃႈ လႅၼ်ႈၸွမ်းၵူၼ်းမၢၼ်ႈ ၼႂ်းၵၢၼ်မိူင်းၶဝ်။ ဝၼ်းလီၶိုၼ်းလီၵေႃႈ ထုလေႇ မိူၼ်ၸိူင်ႉၼၼ်။ ဢၼ်ၼႆႉ ၸဝ်ႈတူဝ်မျႃႉၼေႃႈ၊ ၸဝ်ႈတူဝ်မျႃႉၵေႃႈ မႃးတင်ႈတပ်ႉသိုၵ်းႁင်းၵူၺ်း ပိုၼ်ၽၢဝ်ႇၵွၼ်းၶေႃ။ တင်းၼၼ်ႉၼႆႉ ႁႅင်းသိုၵ်းၵေႃႈ မီးယူႇ 400-500 ဢၢႆႈ ပိုၼ်ၽၢဝ်ႇမိူင်းၵွၼ်းၶေႃ။ ၵမ်းလိုၼ်းသုတ်းမႃး ယၢင်း KNU KNLA ၼႆႉ ဢမ်ႇယွမ်းႁပ်ႉ၊ ၶႃၶိုၼ်းမၢင်ႁိုဝ်ၼႆႉၼႃႇ မိူဝ်ႈလဵဝ်ၼႃႇ။ မိူၼ်ၸိူင်ႉၼင်ႇ တပ်ႉသိုၵ်းယၢင်း KNLA ၼႆႉၼေႃႈ ၶဝ်ႈမႃး ဢၢၼ်းၵွတ်ႇလၢင်ႉဝႅတ်ႈ မၼ်းတေႁဵတ်းႁႂ်ႈမိူင်းယၢင်းႁဝ်းၼႆႉ တႅၵ်ႇၵၼ်ထႅင်ႈၼႆ။ ပေႃးမၼ်းယူႇၶိုင်ႈၵၼ်တိၵ်းတိၵ်း မၼ်းတေႁွမ်ႁႅင်း မီးႁႅင်းယႂ်ႇၶိုၼ်ႈတိၵ်းတိၵ်းၼႆ။ ယွၼ်ႉၼၼ်လႄႈ ႁဝ်းလူဝ်ႇၽဵဝ်ႈဝႅတ်ႈ ထွၼ်ႁၢၵ်ႈထွၼ်ႁူဝ်ပႅတ်ႈဢၼ်ၼႆႉ။ ယၢင်း KNLA ၼႆႉ ၸွမ်းၵႂႃႇမၢင်ၵေႃႉထုလေႇၼႆႉ မိူဝ်ႈလဵဝ်ၼေႃႈ၊ မၢင်ယၢင်ႇၵေႃႈ ၶဝ်ႁွင်ႉ ၸဝ်ႈတူဝ်မျႃႉၼႆႉၶႃႈၼေႃႈ၊ ဢၼ်ပဵၼ်လုၵ်ႈၸၢႆးၽူဝ်မျႃႉၼႆႉ ဢၼ်တီႈမႃးတင်ႈတပ်ႉသိုၵ်းၵေႃႉထုလေႇလႄႈ ပိုၼ်ၽၢဝ်ႇမိူင်းၵွၼ်းၶေႃၼႆႉၶႃႈၼေႃႈ။ မိူဝ်ႈလဵဝ်ၼႆႉ ယၢင်း KNU ၶဝ်ၼႆႉ ဢၼ်ပဵၼ်ၽူႈၼမ်းသုင်သုတ်းၶဝ်ၼႆႉ ၶဝ်လႆႈပေႃႈၸဝ်ႈႁေး၊ ပေႃႈၸဝ်ႈႁေးၼႆႉ ပဵၼ်ၽူႈပွင်ၵၢၼ်သိုၵ်းမူတ်းယဝ်ႉၶႃႈ မိူဝ်ႈလဵဝ်ၼႆႉ ပဵၼ်ၸွမ်သိုၵ်းၶဝ်ၼၼ်ႉၶႃႈၼေႃႈ။ လႆႈဝႃႈ ၼႂ်းၵၢၼ်သိုၵ်းၼၼ်ႉ ၸႂ်လိူဝ်ပိူၼ်ႈမူတ်း။ ၶဝ်တင်ႈၸုမ်းပေႃႈၸဝ်ႈႁေးၶိုၼ်ႈမႃး၊ ပေႃႈၸဝ်ႈႁေးၵေႃႈ သူင်ႇလုၵ်ႈၼွင်ႉတပႄး ၸွမ်းလိုပ်ႈပႅတ်ႈ ၸဝ်ႈတူဝ်မျႃႉၼႃႇ မိူဝ်ႈလဵဝ်။ ယၢင်းၵၼ်မႃးၼႃႇ။ ၵမ်းၼႆႉ ယၢင်း KNU KNLA ၼႆႉ တၢင်းၼိုင်ႈလူဝ်ႇမၢင်ၸဝ်ႈတူဝ်မျႃႉ ဢၼ်ပဵၼ်ယၢင်း TKNLA ၼႆႉၶႃႈၼေႃႈ၊ ဢၼ်ပဵၼ်ၸုမ်းၵေႃႉထုလေႇၼႆႉ ထႅင်ႈတၢင်းၼိုင်ႈ ယၢင်းလူဝ်ႇလႆႈမၢင်တၢင်းၼႆႉ၊ ထႅင်ႈတၢင်းၼိုင်ႈ လူဝ်ႇလႆႈမၢင်ၸဝ်ႈၶိတ်ႉတူႇ BGF၊ ထႅင်ႈတၢင်းၼိုင်ႈ သမ်ႉမႃးမၢင်ၽႂ်လႃႇၼႆ မႃးမၢင် DKBA၊ DKBA သမ်ႉၵႂႃႇႁူမ်ႈသိုၵ်းမၢၼ်ႈ ႁူမ်ႇလူမ်ႈမၼ်း ၵႅင်ႉၶေႃးသဵၼ်ႇတိူဝ်ႇ။ ဢၼ်ၼႆႉ လွၵ်းလၢႆးယၢင်းၶဝ်။ ၵမ်းလိုၼ်းသုတ်းမႃးၼႆႉ ဢၼ်ယၢင်းၶဝ်ၼႆႉၵေႃႈ ၶဝ်ဢမ်ႇလႆႈသင်။ ၸုမ်းလႂ်ယႂ်ႇၶႃႈ ပီၼၼ်ႉ။ ပေႃးယၢင်းဝႃႈၶႃႈၼေႃႈ၊ ပေႃးယၢင်းဝႃႈၼႆ ယၢင်း KNU KNLA ၼႆႉ ယႂ်ႇလိူဝ်ပိူၼ်ႈမူတ်းၶႃႈ။ တႄႉတႄႉမၼ်းၼႆႉ ငဝ်ႈမၼ်းၼႆႉ KNLA ၼၼ်ႉ ပဵၼ်ၽၢႆႇၵၢၼ်သိုၵ်းၶႃႈၼေႃႈဝႃႈ၊ KNU ၼၼ်ႉ မၼ်းပဵၼ်တွၼ်ႈတႃႇၶဝ်ႈၵၢၼ်မိူင်း။ တႄႉတႄႉၼႆႉ ယူႇၽၢႆႇတႂ်ႈ KNU မူတ်းၶႃႈၼေႃႈ။ DKBA ၵေႃႈ မၼ်းၵေႃႈတႅၵ်ႇဢွၵ်ႇၵႃႈတီႈ KNU ဢိူဝ်ႈၵေႃႈၼေႃႈ။ မိူဝ်ႈတၢင်းၶဝ်ၽိတ်းၵၼ် လွင်ႈၵဝ်ပဵၼ်သႃႇသၼႃႇၶရိတ်ႉ မႂ်းပဵၼ်သႃႇသၼႃႇပုတ်ႉထ ၵမ်းၼႆႉ DKBA ၼႆႉ မၼ်းဝႃႈႁဝ်းပဵၼ်ပုတ်ႉထ ၽၢႆႇ KNU ၼႆႉ ႁဝ်းပဵၼ်ၶရိတ်ႉထ မႅၼ်ႈၵၼ်ယၢမ်းမႃးၼႆႉ မႃးၸႅၵ်ႇထႅၵ်ႇၽေဢဝ် ၵမ်းလိုၼ်းမႃးယၢင်းၵၼ်ၵေႃႈ တႅၵ်ႇၵၼ်ၶႃႈ။ ၵၢၼ်မိူင်းလႅၼ်ႈၸွမ်းၵူၼ်းမၢၼ်ႈၼႆႉၼေႃႈ ၶဝ်ၵေႃႈယၢမ်ႈယိုတ်းမျႃႉဝတီႇ ယၢမ်ႈယိုတ်းၵေႃႉထုလေႇ ယၢမ်ႈယိုတ်းလၢႆတီႈဢႃႈၼေႃႈ ဢၼ်ၽႃႇဢၢၼ်ႇဝႃႈသင်ဝႃႈသေၼႃႇ ၶဝ်ယိုတ်းယၢင်းၼႆႉ ၵမ်းလိုၼ်းသုတ်းမႃး ၶဝ်လႆႈပွႆႇမူတ်းၶႃႈ မျႃႉဝတီႇၶဝ်လႆႈပွႆႇၶိုၼ်းမူတ်းမူတ်းလႄႈ။ ၼင်ႇဝႃႈ ယၢင်းႁႂ်ႈတႆးလႆႈမိူၼ်ၵၼ်ၵူၺ်း ၵၢၼ်မိူင်းလႅၼ်ႈၸွမ်းၵူၼ်းမၢၼ်ႈမိူၼ်ၵၼ်ၼေႃႈ။ ၵမ်းၼႆႉ ၶျၢင်းလူးၼႆႉ ၶျၢင်းၼႆႉၵေႃႈ တိုၵ်ႉတေႃႇသူႈတဵမ်တူဝ် ၶျၢင်းၼႆႉ ၵူၺ်းၵႃႈဝႃႈ ၶျၢင်းၼႆႉၵေႃႈ မႃးတႅၵ်ႇၵၼ် ပဵၼ်ၵႂႃႇသွင်ၸုမ်းသၢမ်ၸုမ်းၵေႃႈၼေႃႈ။ ၽၢႆႇပႃႇတီႇၵၢၼ်မိူင်းၵေႃႈ ၶဝ်ႈမႃးႁူမ်ႈၸွမ်းမၢၼ်ႈၵေႃႈ မႃးႁူမ်ႈတင်ႈလူင်ပွင်ၸိုင်ႈ ၽၢႆႇပႃႇတီႇၵၢၼ်မိူင်းၵေႃႈလႆႈ ၺႃးမၢၼ်ႈယႃႉၶႃႈၼေႃႈ ဝႃႈၶႃႈၼေႃႈ မၢၼ်ႈယႃႉပႅတ်ႈ။ ၵမ်းၼႆႉ PDF ၼင်ႇၵၼ်ၵေႃႈ မၼ်းတေမီးဢၼ်တပ်ႉသိုၵ်း GNF ၼႆႉ တပ်ႉသိုၵ်း PDF ၶဝ်ၼႆႉ ဢၼ်ၼၼ်ႉၵေႃႈ ၶဝ်မႅၼ်ႈၼၼ်ႉၵေႃႈမႃး ၼႃႇ ၶျၢင်းၶဝ်ၼႆႉၶႃႈၼႃႇ ၶျၢင်းၶဝ်ၶိုၼ်း ပႆႇတဵမ်ထူၼ်ႈ ၼႂ်းၵၢၼ်တေႃႇသူႈၶဝ်ၼေႃႈ။ ၶၢင်ၼႆႉၵေႃႈ ထၢမ်ဝႃႈမၼ်းတၼ်းၵဵမ်းၵၢၼ်မၢၼ်ႈယူႇဝႃႈၼႆ ၵေႃႈၶၢင်ၼႆႉ မၼ်းၵၢမ်ႇလီၸိူင်ႉႁိုဝ်ၼႆ မၼ်းမီးလၢႆၸုမ်း မိူၼ်တၢင်ႇၸုမ်း မိူၼ်တႆး မိူၼ်ယၢင်း ၵေႃႈမၼ်းမီးၶၢင်ၸုမ်းလဵဝ်ဝႆႉ မီးၶၢင် KIA KIO ၼၼ်ႉၵူၺ်း။ ယွၼ်ႉၼၼ်လႄႈ ၶၢင်လႄႈ မၼ်းပႆႇတႅၵ်ႇၵၼ်။ ၶၢင်ၼႆႉ မၼ်းၵုမ်းၵမ်ၼႃႈလိၼ်လၢႆၽၢႆႇၶႃႈၼေႃႈ။ တၢင်းၼိုင်ႈၼႆႉ ဢၼ်ၵုမ်းၵမ်ဢဝ်ၼႂ်းၼႃႈလိၼ်တႆးလႅင်၊ တၢင်းၼိုင်ႈၼႆႉ ဢၼ်ၵုမ်းၵမ်ၼႃႈလိၼ်ၼႂ်းမိူင်းတႆးပွတ်းႁွင်ႇ၊ တၢင်းၼိုင်ႈၼႆႉ ဢၼ်ၼႂ်းမိူင်းၶၢင်တင်းသဵင်ႈ။ ဢၼ်ၼၼ်ႉလႄႈ ၶၢင်ၼႆႉ ယိူင်းဢၢၼ်းတူဝ်ၼႆႉတေႃႇသူႈ ဢဝ် PDF ၼႆႉ မႃးပဵၼ်ၶိူင်ႈမိုဝ်း ဝႃႈၶၢင်ဢဝ်တိုၵ်ႉၵႂႃႇၸွမ်းၼႅဝ်းတၢင်း ဢၼ်တိုၵ်ႉတေႃႇသူႈတီႈတႄႉဝႃႈၶႃႈၼေႃႈ။ ဝႃႈယၶၢႆႇၼႆႉ ၵူႈၸုမ်းၸုမ်းၼႆႉ ယၶၢႆႇၼႆႉ မႃးၵေႃႇတင်ႈတပ်ႉသိုၵ်းလိုၼ်းမၼ်းမူတ်းဢႃႈၼႃႇ။ ဢၼ်ၵူၺ်းၵႃႈ မိူဝ်ႈလဵဝ်ၼႆႉ ယၶၢႆႇၼႆႉ ၼႂ်းဢေးသျႃးတႃဝၼ်းဢွၵ်ႇသဵင်တႂ်ႈၼႆႉ ယၶၢႆႇၼႆႉ ယႂ်ႇလိူဝ်ပိူၼ်ႈမူတ်းဢႃႈ၊ ယႂ်ႇလိူဝ်ဝႃႉပႅတ်ႈယဝ်ႉ မိူဝ်ႈလဵဝ်ၼႆႉ ယၶၢႆႇၶႃႈၼႃႇ။ ပေႃးႁႅင်းသိုၵ်းတင်းၼမ်ဝႃႈၼႆ ယႂ်ႇလိူဝ်ဝႃႉ ပေႃးဢဝ်ၶိူင်ႈၵွင်ႈၵၢင်ႇ ၶိူင်ႈလၢၵ်ႈၼၢၵ်ႈဝႃႈ ငိုၼ်းၶမ်းဝႃႈ လႆႈတဵမ်ပႆႇတၼ်းဝႃႉ။ ၵူၺ်းၵႃႈ ပေႃးဢဝ်ဢဵၼ်ႁႅင်းသိုၵ်းတင်းၼမ်ဝႃႈ ဢၼ်တေႃႇသူႈ တဵမ်တူဝ်ၼႆႉ လုမ်ႈၾႃႉၶဝ်မၵ်းမၼ်ႈဢဝ်ဝႃႈ ယၶၢႆႇၼႆႉ ၼႂ်းဢေးသျႃးတႃဝၼ်းဢွၵ်ႇသဵင်တႂ်ႈၶႃႈၼေႃႈ ပဵၼ်ဝႆႉမၢႆၼိုင်ႈဢေႃႈၶႃႈၼေႃႈ။ မိူဝ်ႈတၢင်းၼႆႉ ၶဝ်မၵ်းမၼ်ႈပဵၼ်ဝႃႉ မိူဝ်ႈလဵဝ်ၼႆႉ ဝႃႉၼႆႉ တူၵ်းလူင်းၵႂႃႇ ပေႃးဢဝ်ႁႅင်းသိုၵ်းဝႃႉတင်းၼမ်မၼ်းဝႃႈၶႃႈၼေႃႈ။ ၵေႃႈပေႃးဢဝ်ႁႅင်းငိုၼ်းယဝ်ႉ ၶၢင်လႆႈတဵမ်ပႆႇၵိုတ်းဝႃႉၵေႃႈ ပေႃးဢဝ်ၸိူင်ႉဝႃႈ ဢုတုမ်ၵၢၼ်ၼေႃႈ ၸႂ်ႁၵ်ႉၸႂ်တေႃႇသူႈ တႄႉတႄႉဝႃႈၼႆ ယၶၢႆႇၼႆႉ ဢၼ်ၼႂ်းၵုၼ်ဢေးသျႃးၼႃႇၶႃႈၼေႃႈ ၼႂ်းၵုၼ်ဢေးသျႃးတႃဝၼ်းဢွၵ်ႇသဵင်တႂ်ႈၼႆႉ ဢၼ်ဝႃႈဢၼ်ပူၵ်းတင်ႈၸိုင်ႈမိူင်းၶိုၼ်ႈမႃး ဢၼ်ၸုမ်းယိပ်းၵွင်ႈၵၢင်ႇလုၵ်ႉၽိုၼ်ႉၼႆႉ ယၶၢႆႇၼႆႉ ပဵၼ်ဝႆႉထီႉၼိုင်ႈဢေႃႈၶႃႈ မိူဝ်ႈလဵဝ်ၼေႃႈ။ မႃးယဝ်ႉၼႆႉ မၼ်းတေၸၢင်ႈၶဝ်ႈမႃးဢဝ်ၸုမ်းလႂ်ၸုမ်းၼိုင်ႈ ၼႂ်းမိူင်းႁဝ်းၼႆႉ ႁုပ်ႈၸူးၵၼ် ႁႂ်ႈပဵၼ်ဢဵၼ်ႁႅင်း။ ၶႄႇၵေႃႈတေၽွႆႉၵူၼ်းၶွင်ၶႄႇ ပဵၼ်ဢဵၼ်ႁႅင်းတႃႇၶႄႇ၊ ဢမေႇရိၵၢၼ်ႇၵေႃႈ တေၸၢင်ႈမႃးၽွႆႉတၢင်းၼႆႉၼေႃႈ။ မိူဝ်ႈလဵဝ်ၼႆႉ ဢမေႇရိၵၢၼ်ႇၼႆႉ မၼ်းမႃး ယွၼ်ႉဝႃႈ မၼ်းႁူႉဝႃႈမႃး မၼ်းလႆႈသင်ၶႃႈၼႃႇ။ ပေႃးမၼ်းမၢင်ႇလႆႈ တင်းတႃဝၼ်းဢွၵ်ႇၵၢင် ယိုတ်းလႆႈလီၼႃႇတႄႉ မိူဝ်ႈၼၼ်ႉတႄႉ မၼ်းတေလၢမ်းၼႂ်းၵုၼ်ဢေးသျႃးၶႃႈၼႃႇၼေႃႈ။ ပေႃးလုၵ်ႉၼႂ်းၵုၼ်ဢေးသျႃးၵေႃႈ မႃးၼႂ်းဢႃႇသီႇယၢၼ်ႇၵေႃႈ တၢမ်းၶႄႇမႃးၼႃႇ။ ဢၼ်ၼႆႉ ပၼ်ႁႃၵၢၼ်မိူင်းၶႃႈ တေလႅၵ်ႈလၢႆႈလႆႈ တေႃႇမိူဝ်ႈ ၼူၵ်ႉႁုင်ႉၼၼ်ႉမႃးၶႃႈၼႃႇ။ ၼူၵ်ႉႁုင်ႉၼၼ်ႉပႆႇမႃးလႆႈ မၼ်းပႆႇၵႄႈလႆႈပၼ်ႁႃမိူင်းႁဝ်းၶႃႈ။ တိုၵ်ႉၺႃးၼၵႃးလႅင်ၼႆႉ ၼၵႃးလႅင်ၼႆႉ မၼ်းတေဢိုၼ်ႁဝ်းၵေႃႈဢမ်ႇဢိုၼ်ၼေႃႈ၊ မၼ်းယၵ်ႉႁဝ်းဝႆႉၵူၺ်းၶႃႈလႄႈ။ ပေႃးႁဝ်းၸဵပ်း ပေႃးမၼ်းပွႆႇၼႃႇ၊ ပေႃးႁွင်ႉငႅင်ငႅင် ပေႃးႁွင်ႉဢီးတီးတေႃးတေႃး ပွႆႇၵၼ်ၼၼ်ႉၼႃႇ။ ၼၵႃးၼႃႇ မၼ်းဢဝ်ၼဵပ်ႉမၼ်းယၢႆႉဝႆႉၼေႃႈ ယၵ်ႉဝႆႉၶႃႈၼႃႇ။ တႄႇဝႃႈ မိူင်းႁဝ်းၶႃႈၼႆႉ မၼ်းယူႇၽၢႆႇတႂ်ႈၽႃႇတိၼ်ၼၵႃးလႅင်ဝႆႉယူႇ။ ၵေႃႈမႆႈ မိူၼ်ၸိူင်ႉၼင်ႇသၢင်ႇသီႈၼႆႉၵေႃႈ ၼင်ႇႁိုဝ်တေယူႇလွတ်ႈၼေႃႈ၊ ၼင်ႇႁိုဝ်တေမႃးႁွၼ်ႈမႃးၼႆႉ ၶဝ်တေဢမ်ႇလမ်းမၼ်းလႆႈ။ မၼ်းၵေႃႈ ၵႂႃႇပိုင်ႈၽႂ်လႃႇ၊ ပိုင်ႈၼၵႃးလႅင်ယူႇဝႆႉၶႃႈၼႃႇ မိူဝ်ႈလဵဝ် သၢင်ႇသီႈတူဝ်ၼႆႉၵေႃႈၼေႃႈ။ သိူဝ်ၵေႃႈ ၶူတ်ႉဝႆႉၼႂ်းထမ်ႈဝႆႉ မိူဝ်ႈလဵဝ် မိူၼ်ၸိူင်ႉၵွင်ႈလႄႈၼႃႇ။ တႄႇဝႃႈ ႁဝ်းၶႃႈမႃးတူၺ်းၼႆႉ ဢၼ်တေႁဵတ်းႁႂ်ႈငဝ်းလၢႆးလုမ်ႈၾႃႉၶဝ်လႅၵ်ႈလၢႆႈလႄႈ ၼႂ်းမိူင်းတုမ်တူႈၶဝ်လႅၵ်ႈလၢႆႈၵႂႃႇ ၼႂ်းတၢင်းတီႈလီ ၼၼ်ႉတႄႉၵေႃႈ မၼ်းယူႇတီႈၼူၵ်ႉႁုင်ႉ တေမိၼ်မႃးမိူဝ်ႈလႂ်ၼၼ်ႉၵူၺ်း။ ႁဝ်းၶႃႈမႃးတူၺ်းငဝ်းလၢႆးၼႆႉၶႃႈၼေႃႈ။ ဢေႃႈၶႃႈ ၸိူင်ႉၵေႃႈ ၶမ်ႈၶိုၼ်းၼႆႉၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉႁဝ်းၵူႈၵေႃႉၶႃႈၼေႃႈ တီႈမႃးပၼ်ႁႅင်းၵၼ် ၼႂ်းၶမ်ႈၶိုၼ်းၼႆႉၶႃႈၼေႃႈ။ ဝႃႈၵၢၼ်မိူင်းၼွၵ်ႈမိူင်းၼႆႉ ၼႂ်းမိူင်းၼႆႉ ၼေႃႈ ၶႃႈလၢတ်ႈလွင်ႈၼႂ်းမိူင်းၶႃႈၵႂႃႇ လၢတ်ႈလွင်ႈၸိူဝ်ႉၶိူဝ်းတႆးၶႃႈၵႂႃႇ ၸိူင်ႉၼႆ ဢမ်ႇၸႂ်ႈဝႃႈ ႁဝ်းၸင်းၸိူဝ်ႉၶိူဝ်းတႆးၶႃႈၼႃႇ။ ႁဝ်းၶႃႈ ၶႂ်ႈႁႂ်ႈတႆးႁဝ်းၶႃႈၼႆႉ ႁႂ်ႈမၼ်းၶိုၼ်းမီးၼမ်ႉၸႂ် တႃႇတေႁုပ်ႈၸူးၸိူဝ်ႉၶိူဝ်းႁဝ်း ပဵၼ်ပိုၵ်းၽႅၼ်ႇမႃးၶိုၼ်း။ ၽႅၼ်ႇလိၼ်ႁဝ်း ဢၼ်တေယွၵ်းယွႆး မိူၼ်ၽႅၼ်ႇယွၵ်းၵႂႃႇၼၼ်ႉ ဢၼ်ၸုမ်းၼၼ်ႉၶိုၼ်းၼႃႇ တေဢဝ်ၵႂႃႇၼၼ်ႉၼႃႇ ႁႂ်ႈမၼ်းၶိုၼ်းမႃးပဵၼ်ပိုၵ်းၽႅၼ်ႇ ၽႅၼ်ႇလိၼ် ဢၼ်တႃႇတေတင်ႈၸိုင်ႈမိူင်းလႆႈ ဝၼ်းတၢင်းၼႃႈၼႆႉ ဢၼ်ၼၼ်ႉ မၼ်းၶိုၼ်ႈယူႇတီႈ ၽူႈၼမ်းၵၢၼ်သိုၵ်းႁဝ်းၶႃႈၼေႃႈ၊ ၽူႈၼမ်းၵၢၼ်သိုၵ်းၵၢၼ်မိူင်းႁဝ်းၶႃႈ တေႁဵတ်းတႄႉႁႃႉ ႁဵတ်းလဵၼ်ႈႁႃႉၼၼ်ႉၵူၺ်းၼေႃႈ။ ပေႃးႁဵတ်းတႄႉၵေႃႈ တေၸၢင်ႈလႆႈတႄႉ၊ ပေႃးႁဵတ်းလဵၼ်ႈ မိူၼ်ၸိူင်ႉဢၼ်ပဵၼ်ၵႃႈပူၼ်ႉမႃးလႆႈ ဝၼ်းမိူဝ်ႈလဵဝ်တႄႉၵေႃႈ ဢမ်ႇမီးတၢင်းမုင်ႈမွင်းသင် တွၼ်ႈတႃႇတႆးၼႆႉၶႃႈၼေႃႈ။ ဢေႃႈၶႃႈ ၸိူင်ႉၵေႃႈ ယိၼ်းၸူမ်းၵူႈၵေႃႉၶႃႈၼေႃႈ။ ႁဝ်းၶႃႈ မႃးလၢတ်ႈလွင်ႈတႆးၼႆႉ ဢမ်ႇၸႂ်ႈၸင်းတႆးလႆႈလၢတ်ႈၶႃႈၼေႃႈ။ ႁဝ်းၶႃႈ ၶႂ်ႈတႆးႁဝ်းႁၵ်ႉၵၼ် ႁႂ်ႈႁူႉဝႃႈ ငဝ်းလၢႆးဝၢၼ်ႈမိူင်း ဢၼ်ပဵၼ်ယူႇ လႄႈ ဢၼ်တႆးႁဝ်းတေထူပ်းၵႂႃႇ ဝၼ်းမိူဝ်းၼႃႈ တေပဵၼ်ၸိူင်ႉႁိုဝ်ၼႆၼၼ်ႉၵူၺ်းၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၵူႈၸဝ်ႈၼႆၶႃႈၼေႃႈ။ မႂ်ႇသုင်သေၵမ်းၶႃႈ၊ မႂ်ႇသုင်ၶႃႈ။